လီဢၢမ်းယႃႇႁေး။ ဢမ်ႇၼပ်ႉတေႃႇႁၼ်လႆႈၵူၺ်းၼႆ ၸိူင်ႉၼႆၼႆႉ ၶုၼ်ႁေႃၶမ်းဢၸႃႇတသၢတ်ႈ ၵေႃႉဢၼ်ယၢမ်ႈၼင်ႈၼွၼ်းၼိူဝ်ၽႃႈၽေးမူၼ်ႈမူၼ်ႈသိူဝ်းသိူဝ်း မႃးၼင်ႈသမႃႇထိၼႆႁိုဝ်း လီဢၢမ်းထူၼ်ႈ။ ဢမ်ႇပႆႇႁွင်ႉလႆႈဝႃႈပဵၼ်သမႃႇထိ။ မွၵ်ႇႁဵတ်းႁႂ်ႈၸႂ်ၼိမ်ယဵၼ်လႆႈၵူၺ်း။ သမ်ႉပဵၼ်ႁိုဝ်ဢႃႈ ၸွင်ႇမၼ်းၵတ်းယဵၼ်ႁိုဝ်။ ၸဝ်ႈတေၵတ်းယဵၼ်လႆႈၸိူင်ႉႁိုဝ်။ ၵွပ်ႈၵေႃႉဢၼ်ႁိမ်ဢဝ်တၢင်းၵတ်းယဵၼ်ၸဝ်ႈၵႂႃႇၼၼ်ႉ တိုၵ်ႉမီးသၢႆၸႂ်ယူႇ။ ၸဝ်ႈၵေႃႈႁူႉတိုၵ်ႉမီးတၢင်းမႆႈၸႂ်ယူႇၵူၺ်းဢေႃႈ။ ၸဝ်ႈၶႂ်ႈဝႃႈပုတ်ႉထႁႃႉ။ ပေႃးဢမ်ႇၼၼ် သမ်ႉတေပဵၼ်ၽႂ်လႃႇ။ ပွၵ်ႈၼႆႉတႄႉ ၶႃႈဝူၼ်ႉႁႃၽႅၼ်ၵၢၼ်ဢၼ်ၶိုၵ်ႉၶိုၵ်ႉမၼ်းမႃးလႆႈယဝ်ႉ။ တပ်ႉသိုၵ်းၸဝ်ႈၼၼ်ႉ ဢဝ်မႃးဢၢပ်ႈပၼ်ၶႃႈ။ ၶႃႈတေၵေႃႉၶိုင်ၵၢၼ်မၼ်းၵူၺ်းၵႃႈ။ ၸဝ်ႈတေႁဵတ်းသင်လႃႇ။ ပွၵ်ႈၼႆႉ ဢမ်ႇၸႂ်ႈပုတ်ႉထၵေႃႉလဵဝ်ၵူၺ်း။ ၵဝ်တေဢဝ်တပ်ႉသိုၵ်းၸဝ်ႈသေ ၵႂႃႇၶႃႈႁႅမ်ပႅတ်ႈတင်းမူတ်း။ ဢဝ်တၢႆပႅတ်ႈတင်းမူႇတင်းၸုမ်းလူးဢႃႈ။ ၵဝ်ဢမ်ႇဢဝ်တပ်ႉသိုၵ်းၵဝ်ပၼ်မႂ်းလႆႈလေႃႇ တေႇဝတၢတ်ႈ။ ႁဵတ်းသင်လႃႇ။ လႄႈတွင်းဝႆႉဝႃႈ ဢမ်ႇဝႃႈၸဝ်ႈ ဢမ်ႇဝႃႈၽႂ်ၵေႃႈယဝ်ႉ ဢၼ်ႁဵတ်းႁၢႆႉတေႃႇပုတ်ႉထ ဢမ်ႇၼၼ် မုၵ်ႉၸုမ်းမၼ်း ပေႃးၼႆတႄႉ တေလႆႈပဵၼ်ၽူႈၶဵၼ်ၵၼ်တင်းၵဝ်ဢေႃႈ။ ၸၢတ်ႈပၢၼ်ၵဝ်မိူဝ်ႈပူၼ်ႉမႃးၼႆႉ ၵုမ်ႇႁဵတ်းဝူတ်ႈသေမိူၼ်ၵူၼ်းတႃမွတ်ႇ။ လိုၼ်းသုတ်းမႃးၵေႃႈ မိူဝ်ႈႁဵတ်းတၢင်းၽိတ်းထိုင်တီႈတိူၵ်ႈမၼ်းယဝ်ႉ မိူၼ်ၵဝ်ထၢၼ်ႈပေႃးတေတၢႆ။ ပုတ်ႉထၸဝ်ႈၶႂၢင်းပၼ်ၵဝ်ၵူၺ်း ဢမ်ႇၵႃး ပၢႆၸီႉတၢင်း ပၼ်ႁႂ်ႈၵဝ်လႆႈပႆၸွမ်းမၼ်းၸဝ်ႈထႅင်ႈ လႄႈသွၼ်ႁႂ်ႈၵဝ်မေႃၶႂၢင်းပၼ်တူဝ်ၸဝ်ႈၵဝ်ႇ။ ၶႃႈတေပႆၸွမ်းတၢင်းသႃႇသၼႃႇ တေႃႇၸူဝ်ႈဢသၢၵ်ႈၶႃႈ။ မၼ်းပဵၼ်ဢၼ်ပွမ်ၵူၺ်းဢႃႈ။ ပုတ်ႉထပဵၼ်ၽူႈႁူႉၸႅင်ႈႁၼ်လီ ၵူႈလွင်ႈ ၼႂ်းသႃႇသၼႃႇပုတ်ႉထ။ မၼ်းပဵၼ်သႅင်လီဢၼ်ႁႃယၢပ်ႇ ပိုၼ်းႁၢင်ႈႁၢႆႉလူင်လမ်းတဵၵ်းႁဝ်း။ ႁဝ်းတႄႉတေတၢႆသေႁၢႆလၢႆၵႂႃႇ။ ၸိုဝ်ႈႁဝ်းၵေႃႈတေႁၢႆလၢႆၵႂႃႇၼႂ်းၵႄႈၵၢင်လူမ်း။ ၵူၺ်းၵႃႈ ၶေႃႈသင်ႇသွၼ်ပုတ်ႉထၼႆႉ တေထွင်ႇႁိူဝ်ႈပိူင်းလႅင်း ပၼ်ၵမ်ႇၽႃႇလုၵ်ႈၼႆႉတႃႇသေႇ။ ပႅၵ်ႉသမ်ႉဝႃႈတူၵ်းလိုၼ်း ၵေႃႈလီသေဢမ်ႇတၼ်းႁဵတ်း။ ၵဝ်ၶႃႈလႆႈယွၼ်းႁဵတ်း တပႄးၽြႃးပဵၼ်ၸဝ်ႈၵႂႃႇယဝ်ႉ။ မႂ်းၼႆႉတႄႉ မၼ်းၵူၼ်းႁၵ်းလင်လူင်။ မႂ်းဢဝ်လွင်ႈဢူၺ်းလီႁဵတ်းၼႃႈတိူဝ်ႉသေ ပႅတ်ႉလႅၼ်ၵဝ်မႃးယူႇတႃႇသေႇ ဢသႃႇတသၢတ်ႈ။ ပဵၼ်ပွၵ်ႈၵမ်းသွင် ပဵၼ်ပွၵ်ႈၵမ်းသွင် ဢၼ်ၵဝ်ၸႂ်ႉႁႂ်ႈမႂ်းၸွႆႈလႄႈ မႂ်းဢမ်ႇယွမ်းၸွႆႈၵဝ်ၼႆႉ။ မႂ်းတွင်းဝႆႉ ၵဝ်တေဢမ်ႇမီးဝၼ်းလိုမ်း။ တေႇဝတၢတ်ႈ မႂ်းတွင်းဝႆႉလီလီ။ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ မႂ်းတိုၼ်းတေဢမ်ႇႁဵတ်းသင်တီႈပုတ်ႉထလႆႈ။ ၸဝ်ႈပုတ်ႉထၶႃႈ။ ၸဝ်ႈပုတ်ႉထၶႃႈ။ ဝႆႈသႃၶႃႈ ၸဝ်ႈပုတ်ႉထ။ ၵတ်းပေႃးပဵၼ်ထၢၼ်ႇၼႆႉ ၸဝ်ႈမႃးပႆတၢင်းယူႇ ၸဝ်ႈႁဝ်းဢမ်ႇမီးၽႃႈႁူမ်ႇၽႃႈဝႆႉၶႃႈႁႃႉ။ လွင်ႈမႆႈလွင်ႈၵတ်းၼႆႉ ဢမ်ႇတုမ်ႉတိူဝ်ႉႁဝ်းလႆႈယဝ်ႉ။ ႁႃးၵႂႃႇႁႃတီႈၵျွင်း လႆႈႁူႉဝႃႈ ၸဝ်ႈႁဝ်းဢွၵ်ႇမႃးတုင်းသွမ်း။ ၶႅၼ်းတေႃႈ ၸဝ်ႈမိူဝ်းသုင်းသွမ်းတီႈႁိူၼ်းႁဝ်းၶႃႈသေၵမ်း။ ၶွပ်ႈၸႂ်တႄႉယဝ်ႉ။ ႁႃးၵူၺ်းၶႃႈဢေႃႈ ထုၵ်ႇလီၶွပ်ႈၸႂ်ၸဝ်ႈႁဝ်း။ ယေႃးၶိင်းမႃးၶႃႈ။ မႂ်းတွင်းဝႆႉဝႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ မႂ်းတိုၼ်းတေဢမ်ႇႁဵတ်းသင်လီပုတ်ႉထလႆႈ။